မႂ်ႇသုင်ၶႃႈ မိူဝ်ႈၼႆႉ တႄႇဢွၼ်မႃးလႄႇၼႆႉၶႃႈၼေႃႈ မႃးလႄႇမႃးၵိၼ်ၸွမ်းၵၼ်ၶႃႈ။ ဢၼ်ၼၼ်ႉၵေႃႈ တေပဵၼ်လၢၼ်ႉဢႃႁၢၼ်ၼႆႉၶႃႈၼေႃႈ ၵေႃႈပဵၼ်တီႈႁၢင်ႈလီတီႈၼိုင်ႈၼႆႉၶႃႈၼေႃႈ တီႈသဵင်ၵေႃႈယႂ်ႇၼႆႉၶႃႈၼေႃႈ ယဝ်ႉၵေႃႈ တေမီးၵူၼ်းၵႆႉမႃးလႄႇ ယဝ်ႉၵေႃႈ မႃးရီႇဝိဝ်းၸိူဝ်းၼႆႉၼမ်ၼႃႇၼႆႉၶႃႈၼေႃႈ ၵေႃႈမႃးလႄႇတူၺ်းၸွမ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေယူႇထႅဝ်ၼၶွၼ်းပထူမ်ၼႆႉၶႃႈၼေႃႈ ၸိုဝ်ႈလၢၼ်ႉၵေႃႈ တေႁွင်ႉဝႃႈ ႁွႆၶႃၼၶွၼ်းပထူမ်ၼႆႉၶႃႈၼေႃႈ ၼႆႉၶႃႈၼေႃႈ ဢၼ်ၵႆႉႁၼ်ၶဝ်လူင်းၼႂ်းတိၵ်ႉတွၵ်ႉၸိူဝ်းၼၼ်ႉၼေႃႈ ပဵၼ်ၼမ်ႉသီသွမ်ႇသွမ်ႇၼႆႉၼေႃႈ ႁၢင်ႈလီ ႁၢင်ႈလီဝႃႈႁၢင်ႈလီၼႆႉၶႃႈၼေႃႈ ဝႃႈၽႂ်ၶႂ်ႈမႃးလႄႇၼႆႉၵေႃႈ မႃးလႄႇမႃးတူၺ်းၼႆႉၵေႃႈ မႃးလႄႇတူၺ်းၼႆႉၶႃႈၼေႃႈ ႁၢင်ႈလီၼၼ်ႉၼႆႉၶႃႈၼေႃႈ ယဝ်ႉၵေႃႈ တီႈထၢႆႇႁုပ်ႈၵေႃႈ ၶႅမ်ႉၼႆႉၶႃႈၼေႃႈ ၼႆႉၶႃႈၼေႃႈ ဢၼ်ၼႆႉၵေႃႈ တေပဵၼ်ၵၢင်ၼႂ်းလၢၼ်ႉၶဝ်ၼၼ်ႉၼေႃႈ ၼႂ်းၵၢင်လၢၼ်ႉၶဝ်ၵေႃႈ တေမီးတီႈထၢႆႇႁုပ်ႈၼႆႉၶႃႈၼေႃႈ ၵမ်းၼႆႉၵေႃႈ ႁဝ်းၵေႃႈတေမႃးထၢႆႇႁုပ်ႈၵွၼ်ႇၼႆႉၶႃႈၼေႃႈ ဢႃႁၢၼ်တႄႉ ဝႆႉၵိၼ်ၵမ်းလိုၼ်းၼႆႉၶႃႈၼေႃႈ လွင်ႈထၢႆႇႁုပ်ႈၼႆႉတႄႉ ဢၼ်တပ်ႉၼိုင်ႈၼႆႉၶႃႈၼေႃႈ ၼႆႉၶႃႈၼေႃႈ ၸိုဝ်ႈလၢၼ်ႉၶဝ်ၵေႃႈ ႁွႆၶႃၼၶွၼ်းပထူမ်ၼႆႉၶႃႈၼေႃႈ ၵေႃႈ ပေႃးဝႃႈ သင်ၸိူဝ်ႉဝႃႈ တႄႉၵေႃႈ ၶဝ်ၶႂ်ႈမႃးၼႆႉၵေႃႈ သိူတ်ႉႁႃတူၺ်းၼႂ်းၵူးၵိူဝ်ႇၸိူဝ်းၼၼ်ႉၵေႃႈ လႆႈယူႇၼႆႉၶႃႈၼေႃႈ ယူႇၸွမ်းၸွမ်းၵုင်းထဵပ်ႈၵူၺ်းၼႆႉၶႃႈၼေႃႈ ဢမ်ႇပေႃးၵႆၼႆႉၶႃႈၼေႃႈ ၵမ်းၼႆႉ ပေႃးထၢႆႇႁုပ်ႈယဝ်ႉၼႆႉၵေႃႈ သူမ်မႅတ်ႉၶိုၼ်းၼႆႉၶႃႈၼေႃႈ ၼႆႉၶႃႈၼေႃႈ ဢၼ်ၼႆႉၵေႃႈ ပဵၼ်လၢၼ်ႉၶဝ်ၼႆႉၶႃႈၼေႃႈ မၼ်းၵေႃႈႁၢင်ႈလီ ယဝ်ႉၵေႃႈ ၼမ်ႉၵေႃႈ တေပဵၼ်သီသွမ်ႇၸိူင်ႉၼႆၼေႃႈ ပေႃးထၢႆႇႁုပ်ႈဢွၵ်ႇမႃးၼႆႉတႄႉ ႁၢင်ႈလီ ႁၢင်ႈလီယဝ်ႉၼႆႉၶႃႈၼေႃႈ ၵေႃႈမႃးလႄႇတူၺ်းၼႆႉၶႃႈၼေႃႈ ယဝ်ႉၵေႃႈ ၵမ်းၼႆႉၵေႃႈ တေဢွၼ်ၵႂႃႇတူၺ်းတၢင်းလင်လၢၼ်ႉၶဝ်ၵွၼ်ႇၼႆႉၶႃႈၼေႃႈ ၵမ်းၸင်ႇၵွႆႈမႃးသင်ႇဢႃႁၢၼ်ၵိၼ်ၼႆႉၶႃႈ ၵူၼ်းၵေႃႈၼမ်ၼႃႇၼႆႉၶႃႈၼေႃႈ ပေႃးဝႃႈမႃးသဝ်ဢႃးတိတ်ႉၼႆႉတႄႉ ၵူၼ်းတေၼမ်ဢိတ်းၼိုင်ႈၼႆႉၶႃႈၼေႃႈ ပေႃးဝႃႈမႃးဝၼ်းထမ်ႇမတႃႇၼႆႉတႄႉၵေႃႈ တေဢမ်ႇပေႃးမီးၵူၼ်းၼမ်ၼႆႉၶႃႈၼေႃႈ ၼႆႉၶႃႈၼေႃႈ ၵူၼ်းၼမ်ၼႃႇၼႆႉၶႃႈ ဢၼ်ၼႆႉၵေႃႈ တေပဵၼ်တၢင်းလင်လၢၼ်ႉၶဝ်ၼႆႉၶႃႈၼေႃႈ ၶိုၼ်ႈၵႂႃႇတူၺ်းၸွမ်းၵၼ်ၼႆႉၶႃႈ ၵူၼ်းၵိုၼ်းၼႃႇၼေႃႈ ယဝ်ႉၵေႃႈ တၢင်းလင်လၢၼ်ႉၶဝ်ၼႆႉၵေႃႈ တေမီးႁွင်ႈ တေမီးၶွင်ႈၼမ်ႉၼႆႉၶႃႈၼေႃႈ ၵေႃႈတေမီးၼမ်ႉႁွင်ႈၼႆႉၼေႃႈ ယဝ်ႉၵေႃႈ တေမီးတီႈထၢႆႇႁုပ်ႈထႅင်ႈၼႆႉၶႃႈၼေႃႈ ၼႆႉၵေႃႈ တေပဵၼ်တီႈထၢႆႇႁုပ်ႈတီႈၼိုင်ႈ ၵေႃႈပဵၼ်ထမ်ႇမၸၢတ်ႈလီၼႆႉၼေႃႈ တၢင်းလင်လၢၼ်ႉၶဝ် ဝိဝ်းၵေႃႈႁၢင်ႈလီၼႆႉၶႃႈၼေႃႈ ယဝ်ႉၵေႃႈ တေပဵၼ်ထမ်ႇမၸၢတ်ႈၼႆႉၶႃႈ ၵမ်းၼႆႉၵေႃႈ မႃးထၢႆႇႁုပ်ႈထႅင်ႈၵမ်းၼိုင်ႈၼႆႉၶႃႈ။ ႁုပ်ႈၵေႃႈလႆႈထၢႆႇယဝ်ႉ ၵမ်းၼႆႉလၢၼ်ႉၶဝ်ၵေႃႈလႆႈလႄႇႁွပ်ႈယဝ်ႉၼႆၵေႃႈ ၵမ်းၼႆႉၵႂႃႇသင်ႇၵိၼ်ဢႃႁၢၼ်ၵၼ်ၼႆၶႃႈၼေႃႈ။ မႃးၼင်ႈသင်ႇဢႃႁၢၼ်ၵၼ်ၼႆၶႃႈ။ ဢၼ်သင်ႇၵႂႃႇၼႆႉၵေႃႈ တေပဵၼ်ၵူၺ်တဵဝ်ၼႆၶႃႈၼေႃႈ၊ ၵူၺ်တဵဝ်တူမ်ႈယမ်ၼႆၶႃႈ။ ၼႆၶႃႈၼေႃႈ ၼႃႈတႃမၼ်းၵေႃႈ လႅပ်ႈဝၢၼ်မၼ်းၼႆၶႃႈ။ ၵမ်းၼႆႉၵေႃႈ မႃးၵိၼ်ၸွမ်းၵၼ်ၼႆၶႃႈၼေႃႈ။